ဢေႃႈၶႃႈ ဢွၼ်တၢင်းသုတ်း ၶဝ်ႈၵႂႃႇတီႈၼႂ်း ပလေးသတူဝ်း ၶႃႈၼႃႈ၊ ၶဵၼ်ဝႃႈ ဢႅပ်ႉသိတ်ႉသတႅမ်ႇ ယဝ်ႉၵေႃႈ မႃးဢဝ်ဢႅပ်ႉ ဢေႃႈ တၢင်းတႅမ်ႇၼႆႉၶႃႈ။ တူဝ်ၼႆႉၶႃႈၼႃႈ ถอนการติดตั้งแอประบบ ယဝ်ႉၵေႃႈ ပိုတ်ႇၶိုၼ်ႈမႃးၶႃႈ။ ပိုတ်ႇၶိုၼ်ႈမႃးၵေႃႈ ၵႂႃႇဢဝ်ၸိုဝ်ႈၾွၼ်ႉ ၾွၼ်ႉႁဝ်းမီးဝႆႉဢၼ်လႂ် ၶဝ်ႈၵႂႃႇႁႃၾွၼ်ႉ တီႈၼႂ်းၵၢၼ်တင်ႈၶႃႈၼႃႈ။ ၶဝ်ႈၵႂႃႇတီႈၸေႃးၽၢပ်ႈ ၾွၼ်ႉၶႃႈလႆႈဢဝ်ဢွၵ်ႇပႅတ်ႈလၢႆလၢႆဢၼ်ၼေႃႈၶႃႈၼေႃႈ။ မၼ်းတေမီး သႅမ်သုင်း SAN SN တေမီးသႅမ်သုင်းတူဝ်ၼႆႉၶႃႈၼႃႈ ၾွၼ်ႉၶႃႈၶႃႈၼႃႈ။ ပေႃးၼၼ် ၶႃႈၵေႃႈႁႃၶိုၼ်းၼႂ်းတီႈမိူဝ်ႈၵႆႈၼႆႉၶႃႈၼႃႈ။ တီႈၼႂ်းတူဝ်ၼႆႉ SAN တူဝ်ၼႆႉၶႃႈၼႃႈ မိူဝ်ႈၵႆႈၶႃႈဝႃႈ တူဝ်ၼႆႉ မိူဝ်ႈၵႆႈၶႃႈၼႃႈ ၵူတ်းတီႈၼႆႈၵမ်းၼိုင်ႈ ယဝ်ႉၵေႃႈ ถอนการติดตั้งแอป တူဝ်ၼႆႉပႅတ်ႈၶႃႈ။ ထွၼ်ၸိူင်ႉၼႆၶႃႈၼႃႈ။ ပေႃးဝႃႈလုတ်းယဝ်ႉ ၸင်ႇၵွႆႈႁဵတ်းလႆႈၸိူင်ႉၼႆၼႆႉ။ ဢေႃႈ ထွၼ်ယဝ်ႉၶႃႈ။ ယဝ်ႉၵေႃႈ ၶဝ်ႈႁႃတူၺ်းတီႈၼႆႈၶႃႈၼႃႈ။ တူဝ်ၼႆႉၶႃႈၼႃႈ။ တူဝ်တီႈပဵၼ်ပုင်းၼႆႉၶႃႈၼႃႈ။ တေမီးတူဝ်ၼႆႉၶႃႈၼႃႈ။ ၾွၼ်ႉတူဝ်ၼႆႉၶႃႈၼႃႈ။ တူဝ်ၼႆႉ ဢဝ်ဢွၵ်ႇဝႆႉ APK မၼ်းယဝ်ႉၶႃႈၼႃႈ။ ၵမ်းၼႆႉ ႁဝ်းၵႂႃႇႁႃၼႂ်း SD ၵၢတ်ႉ ႁဝ်းပုၼ်ႉၶႃႈၼႃႈ။ ၶဝ်ႈၵႂႃႇတီႈ ၼႂ်းၾၢႆႇသုၼ်ႇတူဝ် ယဝ်ႉၶဝ်ႈၵႂႃႇတီႈၼႂ်းထူဝ်းရသပ်း ယဝ်ႉၶဝ်ႈတီႈၼႆႈၶႃႈၼႃႈ။ RING ဢေႃႈ ဢမ်ႇၸႂ်ႈ ဢေႃႈ ၸႂ်ႈၶႃႈ ၶဝ်ႈမႃးတီႈၼႆႈၶႃႈၼႃႈ။ ဢမ်ႇၸႂ်ႈၾၢႆႇၼႆႉၶႃႈ ပႅပ်ႉၵမ်းၼိုင်ႈၶႃႈၼႃႈ။ ဢေႃႈ ၶဝ်ႈမႃးတီႈၼႆႈၶႃႈၼႃႈ။ JUM JUM ယဝ်ႉၵေႃႈ ၶဝ်ႈမႃးၼႂ်းၼႆႉ ၾွၼ်ႉမိူဝ်ႈၵႆႈၼၼ်ႉ ဢၼ်ၶႃႈဝႃႈၼၼ်ႉၶႃႈၼေႃႈ။ မႃးယူႇတီႈၼႆႈသွင်ဢၼ်ၶႃႈ။ သွႆးသူင်ႇဢၼ်ၼႆႉမႃးပၼ်ၶႃႈၶႃႈၼေႃႈ။ ပေႃးဝႃႈပီႈႁဵတ်းမႃးသၢမ်ဢၼ်ၼႆၵေႃႈ မၼ်းတေမီးႁူၵ်းဢၼ်ၶႃႈၼႃႈ။ ဢၼ်ၼႆႉဢၼ်လဵဝ်ၼႆႉ မၼ်းမီးသွင်ဢၼ်ၶႃႈၼႃႈ။ မၼ်းတေမီးႁူၵ်းဢၼ်ၶႃႈၼႃႈ။ သူင်ႇမႃးပၼ်ၾွၼ်ႉၼႂ်း 43 ဢၼ်ၼႆႉ ၶႃႈတေၵႂႃႇတူၺ်းသွပ်ႇတူၺ်းၶႃႈၼႃႈ။ လၢႆးမၼ်းၵေႃႈ ပွင်ႇၸႂ်ၶႃႈၼေႃႈ။ သူင်ႇမႃးတၢင်းလႂ်ၵေႃႈလႆႈၶႃႈ သွင်တူဝ်ၼႆႉၶႃႈၼႃႈ။